လုမ်ႈၾႃႉယိုၼ်ႈမိုဝ်းၸူးယူႇၶရဵၼ်းလႄႈ မၢၼ်ႈပိူင်ၵၼ်ၸိူင်ႉႁိုဝ်။ တႄႇတီႈလိူၼ်ၾႅပ်ႇဝႃႇရီႇ ဝၼ်းထီႉ 24 မႃး ပေႃးဝႃႈ ရတ်ႉသျႃးပူၼ်ႉပႅၼ်တိုၵ်းတေႃႇယူႇၶရဵၼ်းၼႆၵေႃႈ ဝေႃႇလူဝ်ႇတီႇမီႇယႃႇ ၸႄႇလႅၼ်ႇသၵီႇ ပိုၼ်ၽၢဝ်ႇဝႃႈ တေတိုၵ်းၽိုၼ်ႉၶိုၼ်း ပုတ်းပုတ်းၶၢတ်ႇၶၢတ်ႇ ၼႆၵမ်းသိုဝ်ႈ။ ၽၢၵ်ႇလၢတ်ႈၸူးသိုဝ်ႇၶၢဝ်ႇသေၵေႃႈ ယွၼ်းတၢင်းၸွႆႈထႅမ်ဝႃႈ မုၵ်ႉၸုမ်းမိူင်းဝၼ်းတူၵ်းၶဝ် ပိူင်လူင်တႄႉ ဢၼ်ပဵၼ်ဢမေႇရိၵၢၼ်ႇၶဝ်ၼၼ်ႉ ၶႅၼ်းတေႃႈ ယႃႇပေပိုၼ်ႉပႅတ်ႈဢဝ် ၸိုင်ႈမိူင်းၶဝ်ၸိူင်ႉၼႆ မၼ်းယိုၼ်ႈယွၼ်းၵႂႃႇ ၸႅင်ႈၸႅင်ႈလႅင်းလႅင်း။ ၽိူဝ်ႇလႆႈႁၼ်ယူႇၶရဵၼ်း တိုၵ်းၽိုၼ်ႉၶိုၼ်း ဢဝ်ၶိုၼ်းမိူင်းတႄႉတႄႉၵေႃႈ ၸိူဝ်းၸိုင်ႈမိူင်းယူးရူပ်ႉၶဝ်ၼၼ်ႉ ၸွႆႈထႅမ်ပၼ် ၶိူင်ႈလၢၵ်ႈၼၢၵ်ႈ ၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်း ဢိၵ်ႇလူၺ်ႈ ပႃးတင်းတူဝ်ငိုၼ်း လၢၼ်ႉမၼ်း ဢၢၼ်ႇပၢၵ်ႇ။ ၵမ်းၼႆႉ ၸွမ်းၼင်ႇ ၸုမ်းဢူၺ်းလီ ၼေႇတူဝ်ႇၶဝ်ဝႃႈၼၼ်ႉတႄႉ ဢမေႇရိၵၢၼ်ႇ ဢင်းၵိတ်ႉ ယိူဝ်ႇရမၼီႇ ၾရၢင်ႇသဵတ်ႈ ၶႅၼ်ႇတႃႇ ပႄႇၵျီႇယမ်ႇ ၼႄႇတႃႇလႅၼ်ႇ ပူဝ်ႇလႅၼ်ႇ ၸိူဝ်းၼႆႉ ႁူမ်ႈသဵင်ႈမွၵ်ႈ 70 ၸိုင်ႈမိူင်း ႁူမ်ႈၸွႆႈပၼ်ယူႇၶရဵၼ်း ဢုၵ်ႉသုၵ်ႉဢူၺ်ႈသူၺ်ႈ ၵွင်ႈၸၢၵ်ႈ ၵွင်ႈၶိူဝ်း ၵွင်ႈလူင် ယိုဝ်းၵႃးၵၢပ်ႇလဵၵ်းလႄႈ ၵွင်ႈလူင် ယိုဝ်းႁိူဝ်းမိၼ် ၸိူဝ်းၼႆႉၵေႃႈ ပႃးဝႃႈၼႆ။ တၢင်ႇၸိုင်ႈမိူင်းၼႆႉၵေႃႈ ပၼ်တၢင်းၸွႆႈထႅမ် လွင်ႈၵၢၼ်တူၺ်းထိုင်ၵၼ်ယဝ်ႉၵေႃႈ ႁပ်ႉတွၼ်ႈပၼ် တီႈယူႇၵူၼ်းပၢႆႈၽေး ဢၼ်ယူႇတီႈမိူင်းယူႇၶရဵၼ်း ပၢႆႈမႃးၸူးၸိုင်ႈမိူင်းၽႂ်မၼ်းၼၼ်ႉ။ ၽၢႆႇၼိုင်ႈသမ်ႉ ၼင်ႇႁိုဝ် ရတ်ႉသျႃးတေယၢပ်ႇယၢၵ်ႈ တႃႇၵၢၼ်ၸႂ်ႉၸၢႆႇ ပၼ်ႁွၼ်ႉၼၼ်ႉ ပိၵ်ႉပႅတ်ႈၵၢတ်ႇ ၶၢတ်ႇပႅတ်ႈၵၢၼ်ယေးငိုၼ်း ၸဵမ်တၢင်းသၢႆၵႃႉတၢင်းၶၢႆၶဝ် ႁႂ်ႈပေႃးၶၢတ်ႇၵႂႃႇတေႃႇၵူႈမိူင်းမိူင်းၵေႃႈ လႆႈႁၼ်မႃး။ ပႃးတူၺ်း တၢင်းၵၢၼ်လဵၼ်ႈႁႅင်း ၵၢၼ်ပၢႆးမွၼ်း ၸိူဝ်းၼႆႉၵေႃႈ လႆႈႁၼ်တိုတ်ႉၶတ်း ၶႂၢမ်းၶတ်းတေႃႇမိူင်းရတ်ႉသျႃးမႃး သမ်ႉပေႃးထိုင်တီႈ ၶႂ်ႈၸွတ်ႇတူဝ်ႈလုမ်ႈၾႃႉၵႂႃႇ။ ၼွၵ်ႈလိူဝ်ၸိုင်ႈမိူင်းၸဝ်ႈဢႃႇၼႃႇ ၸိူင်ႉၼင်ႇ မိူင်းမၢၼ်ႈလႄႈ တင်းၶူဝ်းရီးယႃးႁွင်ႇ ဢီႇရၢၼ်ႇၶဝ် ၸိူဝ်းၼႆႉၵေႃႈ မီးၶဝ်လၢႆမိူင်းဢွၼ်ႇၵမ်ႈၽွင်ႈၵူၺ်း ဢမ်ႇမီးၽႂ်ႁတ်းၵမ်ႉယၢၼ် ၸုၵ်းမၢၼ်ႈၽၢႆႇရတ်ႉသျႃးယဝ်ႉ။ ႁူမ်ႈဝႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉ ၺႃးၸဝ်ႈဢႃႇၼႃႇသိုၵ်းမၢၼ်ႈ တိုၵ်းတေႃးပူၼ်ႉပႅၼ်ယူႇသေတႃႉ ယွၼ်ႉသင် မူႇၸုမ်းမိူင်းဝၼ်းတူၵ်းၶဝ် ဢမ်ႇၵမ်ႉၸွႆႈတႄႉတႄႉမီးမီး။ တီႈတႄႉမႃး ၶွင်ႇသီႇသိုၵ်းမၢၼ်ႈ တိုၵ်းတေႃးပူၼ်ႉပႅၼ် တေႃႇၸႄႈမိူင်းၸၢဝ်းၶိူဝ်းမႃးၼႆႉ ႁိုင်ႁီးမႃး ၼပ်ႉဢၼ်ႁူဝ်သိပ်းပီမႃးယဝ်ႉ။ တေဝႃႈ ၸုမ်းၶွၼ်ႈႁႅင်းၽၢႆႇတီႇမူဝ်ႇၶရေႇသီႇ ဢၼ်ယူႇၽႂ်ယူႇမၼ်းသေ လုၵ်ႉၽိုၼ်ႉၶိုၼ်း တေႃႇၶွင်ႇသီႇသိုၵ်းမၢၼ်ႈၼၼ်ႉၼႆၵေႃႈ ထုၵ်ႇၺႃးပူၼ်ႉပႅၼ်တိုၵ်းတေႃး ၵႂၢတ်ႇလၢင်ႉယူႇ ႁွၼ်ႉတေႃႇထိုင်ဝၼ်းမိူဝ်ႈၼႆႉ မီးယူႇမႃးယူႇပီမၼ်းယူႇယဝ်ႉ။ ၼင်ႇႁိုဝ် ၶွင်ႇသီႇသိုၵ်းမၢၼ်ႈ တေထၢင်ႇႁၢင်ႈပိုတ်းယိုဝ်းၼၼ်ႉ ရတ်ႉသျႃးလႄႈ ဢီႇရၢၼ်ႇ သမ်ႉပႆၸွႆႈပၼ်ထႅင်ႈ လၢၵ်ႈၼၢၵ်ႈၵွင်ႈၵၢင်ႇသေၵွၼ်ႇ။ တေဝႃႈ ၸိုင်ႈမိူင်းႁိမ်းႁွမ်း ၸိူင်ႉၼင်ႇ မိူင်းထႆး ဢိၼ်းတီးယႃး ၸိူဝ်းၼႆႉၵေႃႈ ယႃႇဝႃႈတေႁပ်ႉတွၼ်ႈပၼ် တီႈယူႇလီငၢမ်း မၢင်ၽဝ်ႇ တီႉၺွပ်းၵူၼ်းပၢႆႈၽေးသိုၵ်းလႄႈ သူင်ႇပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈၵေႃႈ ယင်းမီးမႃးယူႇ။ ယွၼ်ႉသင် မူႇၸုမ်းမိူင်းဝၼ်းတူၵ်းၶဝ် တေႃႇတႄႉ ႁၢမ်ႈဢိုတ်းပၢႆးမၢၵ်ႈမီး ၶွင်ႇသီႇသိုၵ်းမၢၼ်ႈသေ သမ်ႉဢမ်ႇၵမ်ႉၸွႆႈ ၵၢၼ်တိုၵ်းသိုၵ်းသိူဝ် ၽၢႆႇၸုမ်းလုၵ်ႉၽိုၼ်ႉၶဝ်ၼႆ တီႈၼႆႈပဵၼ်မႃး ၶေႃႈထၢမ်တႄႉယဝ်ႉ။ တီႈတႄႉမႃး လၢႆးတၢင်းဢၼ်ရတ်ႉသျႃး ဝႆႉဝၢင်းၸႂ်တေႃႇယူႇၶရဵၼ်း လႄႈ တင်းၸုမ်းသိုၵ်းမၢၼ်ႈ ဝႆႉဝၢင်းၸႂ်တေႃႇၸုမ်းၸၢဝ်းၶိူဝ်း ၸိူဝ်းလုၵ်ႉၽိုၼ်ႉၶဝ်ၼႆႉၼႆ ငၢႆးမိူၼ်ၵၼ် မီးပဵၼ်လၢႆလၢႆလွင်ႈ။ ၸိုင်ႈမိူင်းယူႇၶရဵၼ်း ဢိၵ်ႇပႃး ၵျေႃႇၵျီႇယႃး ၶမ်ႇပူဝ်းတီးယႃး ရတ်ႉသျႃး ဢိၼ်ႇတူဝ်ႇၼီးယႃး ၸိူဝ်းၼႆႉ ႁူမ်ႈတင်းသဵင်ႈ တေမီးယူႇ 14 မိူင်း ဢၼ်ယၢမ်ႈႁူမ်ႈပႃးမႃးၼႂ်း သူဝ်ႇဝီႇယႅတ်ႉ သူဝ်ႇသျႄႇလိတ်ႉၶဝ်ၼၼ်ႉ။ ဝၢႆးလင်ပီ 1991 တႅၵ်ႇၶၢတ်ႇပဵၼ်ၵႂႃႇ ၸိုင်ႈမိူင်းလွတ်ႈလႅဝ်း ႁင်းၽႂ်မၼ်းသေတႃႉၵေႃႈ ႁူဝ်ၼႃႈမိူင်းရတ်ႉသျႃးၶဝ်ၼႆႉ တိုၵ်ႉမၢႆထိုင်ဝႃႈ ၸိုင်ႈမိူင်းၸိူဝ်းဢၼ်ႁဝ်းၶႃႈလၢတ်ႈမႃးၼႆႉ တိုၵ်ႉပဵၼ်ၼႃႈတီႈၶဝ် ဢုပ်ႉပိူင်ႇၽွင်းငမ်း ဢမ်ႇၼၼ်ၵေႃႈ တိုၵ်ႉပဵၼ်ၼႃႈတီႈဢၼ်ၶဝ် တိုၼ်းထုၵ်ႇလႆႈပိူင်ႇငမ်းယူႇမႅၵ်ႈမႅၵ်ႈ။ မိူၼ်ၼႆၼင်ႇၵဝ်ႇ ၸုမ်းသိုၵ်းမၢၼ်ႈၵေႃႈ မၢႆထိုင်ဝႃႈ မိူင်းတႆး ၶႅင် ယၢင်း ရၶႅင်ႇ တင်းသဵင်ႈၼႆႉ တိုၼ်းပဵၼ်ၼႃႈတီႈၶွင်ၶဝ် ပိူင်ႇငမ်း တီႈတဵမ်တီႈယူႇ။ ဝၢႆးလင် ႁူမ်ႈဢဝ်လွတ်ႈလႅဝ်း သဝ်းၶေႃၸွမ်းၵၼ်ယဝ်ႉ ၸိူဝ်းမိူင်းၸၢဝ်းၶိူဝ်းၼႆႉ လႆႈၺႃးၸုမ်းသိုၵ်းမၢၼ်ႈ ႁုပ်ႈသိမ်းဢႃႇၼႃႇသေ တႅင်ႇတင်ႈပဵၼ်ၸိုင်ႈမိူင်းၵူၼ်းၶိူဝ်းလဵဝ် ပဵၼ်ယႂ်ႇမႃး ႁၼ်တေႃႇထိုင်ဝၼ်းမိူဝ်ႈၼႆႉ ၽူႈလႂ်ၽႂ်ၵေႃႈ ႁူႉႁၼ်ၸွမ်းၵၼ်ယူႇ။ ၵမ်းၼႆႉ ပေႃးမႃးတူၺ်းရတ်ႉသျႃးၼႆႉ ၸွမ်းၼင်ႇမၼ်းႁၼ်ထိုင် ၸိုင်ႈမိူင်းႁိမ်းႁွမ်းမၼ်း ဢၼ်မီးယူႇ 13 14 မိူင်းၼၼ်ႉ ပဵၼ်ၼႃႈတီႈဢၼ်မၼ်းပိူင်ႇငမ်းဝႆႉလႄႈ မၼ်းဢမ်ႇၶႂ်ႈၸိူဝ်းၶဝ် ၶဝ်ႈၵႂႃႇပႃးၼႂ်းၸုမ်းဢူၺ်းလီသိုၵ်းၼေႇတူဝ်ႇၶဝ်။ မိူၼ်ၸိူင်ႉၼင်ႇ ယူႇၶရဵၼ်းၼႆႉ လႅၼ်လိၼ်တိတ်းၸပ်းတင်းရတ်ႉသျႃးဝႆႉ တင်းယိုတ်ႈတင်းယၢဝ်းလႄႈ တမ်းႁႂ်ႈဝႃႈ ယူႇၶရဵၼ်း ပဵၼ်ၵႂႃႇၸုမ်းဢူၺ်းလီၸုမ်းၼေႇတူဝ်ႇၶဝ်ၼႆၸိုင် ၼင်ႇဢၼ်မၼ်းဢၢင်ႈဢၢၼ်းယူႇ သိမ်းၶိုၼ်းယူႇၶရဵၼ်းၼၼ်ႉ တေဢမ်ႇၸၢင်ႈပဵၼ်မႃးလႆႈငၢႆႈငၢႆႈယဝ်ႉ။ ၽၢႆႇၼိုင်ႈၵေႃႈ ၸုမ်းဢူၺ်းလီသိုၵ်းၼေႇတူဝ်ႇၶဝ်ၼႆႉ တေၸၢင်ႈလွမ်ႉႁွပ်ႈမၼ်းၵႂႃႇယဝ်ႉၼႆလႄႈ ယူႇတီႈရတ်ႉသျႃး တိုၼ်းတေဢမ်ႇၸၢင်ႈတမ်းၸႂ်လႆႈ လွင်ႈႁူမ်ႇလူမ်ႈမၼ်း ႁႂ်ႈပေႃးၼႄႉၼွၼ်းလီယဝ်ႉ။ ၽိူဝ်ႇသမ်ႉႁၼ်ဝႃႈ ယူႇၶရဵၼ်း တေၶဝ်ႈပႃးၼႂ်းၸုမ်းဢူၺ်းလီသိုၵ်းၼေႇတူဝ်ႇၶဝ်ယဝ်ႉၼႆၵေႃႈ ၸင်ႇဝႃႈ မိူင်းရတ်ႉသျႃး ၶိုင်ပူၼ်ႉပႅၼ်ႁဵတ်းသိုၵ်းတေႃႇၵမ်းသိုဝ်ႈ။ မိူၼ်ၼႆၼင်ႇၵဝ်ႇ ၸုမ်းသိုၵ်းမၢၼ်ႈၵေႃႈ ယႃႇဝႃႈမိူင်းလွတ်ႈလႅဝ်းသဝ်းၶေႃၵွၼ်ႇ တေႃႈၼင်ႇတေဝႆႉမိူင်းမီးသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်ၵူၺ်းၵေႃႈ ၶဝ်ဢမ်ႇပေႃးၸႂ်လႆႈ။ မိူင်းၸၢဝ်းၶိူဝ်းၼႆႉ ၸုမ်းသိုၵ်းမၢၼ်ႈ တိုၼ်းဢမ်ႇၶႂ်ႈၽွမ်ႉပဵင်းၵၼ် ၵွပ်ႈပိူဝ်ႈၸိူင်ႉၼႆ ၸုမ်းသိုၵ်းမၢၼ်ႈ ၸင်ႇၸႂ်ႉလၢႆးၸႅၵ်ႇၽႄ ၽွင်းငမ်းပေႉပုၼ်ႈမႃးတႃႇသေႇ။ ၸုမ်းၸၢဝ်းၶိူဝ်းၸိူဝ်းလုၵ်ႉၽုၼ်ႉမႃး ပိူဝ်ႈတႃႇလွင်ႈထၢင်ႇႁၢင်ႈၽႂ်မၼ်း ၼႂ်းၶၢဝ်းတၢင်း 60 ပီပၢႆၼႆႉၵူၺ်း ဢမ်ႇၵႃး ပႃးၸဵမ်ၵူၼ်းမိူင်းၸၢဝ်းၶိူဝ်းမၢၼ်ႈ ၸိူဝ်းလုၵ်ႉၽိုၼ်ႉ တေႃႇၶဝ် ပုၼ်ႈတႃႇတီႇမူဝ်ႇၶရေႇသီႇ လႄႈ လွင်ႈထၢင်ႇႁၢင်ႈၼၼ်ႉ ယူႇတီႈၸုမ်းသိုၵ်းမၢၼ်ႈဝႆႉ မိူၼ်ၽူႈၶဵၼ်လူင်သေယဝ်ႉ တိုၵ်းတေႃး တိုၵ်းမူၺ်ႉၶွတ်ႇလၢင်ႉယူႇၼႆႉ ႁၼ်ယူႇ ငိၼ်းယူႇ ထူပ်းတူဝ်ယူႇ ၸၢတ်ႈၸိုင်ႈမိူင်းႁူမ်ႈတုမ်။ ၵူၺ်းၵႃႈ မုၵ်ႉၸုမ်းမိူင်းဝၼ်းတူၵ်းၶဝ် တူၺ်းႁၼ်တေႃႇမိူင်းမၢၼ်ႈၼႆႉ ဢမ်ႇမိူၼ်တၢင်းပိူင်ပဵၼ်တႄႉမီးတႄႉ ၼင်ႇႁဝ်းၶႃႈလႆႈထူပ်းလႆႈႁၼ်။ မူႇၸုမ်းမိူင်းဝၼ်းတူၵ်းၶဝ်ၼႆႉ ၶဝ်ဢမ်ႇႁပ်ႉႁၼ်ဝႃႈ ပဵၼ်မိူင်းႁူမ်ႈတုမ် ဢၼ်မိူင်းတႆး မိူင်းမၢၼ်ႈ မိူင်းၶၢင် မိူင်းၶျၢင်း မိူင်းယၢင်း ႁူမ်ႈၵၼ်သေ ၶွတ်ႇတင်ႈပဵၼ်မႃး ၵွၼ်ႈလဵဝ်ၵၼ်။ ၶဝ်ႁၼ်ဝႃႈ ပဵၼ်ၸိုင်ႈမိူင်းလွတ်ႈလႅဝ်းသဝ်းၶေႃ ယူႇႁင်းမၼ်းလုၵ်ႈလဵဝ်ၵူၺ်း။ ပွင်ႇဝႃႈ ဢမ်ႇၸႂ်ႈလၢႆမိူင်းမႃးႁူမ်ႈၵၼ်သေ ပဵၼ်မိူင်းႁူမ်ႈတုမ်ဝႆႉ ပဵၼ်ယူႇၼီႇယၼ်ႇဝႆႉ တိုၼ်းပဵၼ်မိူင်းမၢၼ်ႈၸိုဝ်ႈလဵဝ်ႁင်းမၼ်းၵူၺ်းၼႆ ၶဝ်ႁပ်ႉႁၼ်ၸိူင်ႉၼၼ်။ ပွင်ႇဝႃႈ လွင်ႈရတ်ႉသျႃးတိုၵ်းတေႃးယူႇၶရဵၼ်းၼၼ်ႉ ၶဝ်ႁၼ်ထိုင်ဝႃႈ ပဵၼ်လွင်ႈၸႂ်ႉတိုဝ်းဢဵၼ်ႁႅင်းပူၼ်ႉလိူဝ်သေ ယူႇတီႈမိူင်းၼိုင်ႈသမ်ႉ ၶိုၼ်းၵႂႃႇပူၼ်ႉပႅၼ်တေႃႇၸိုင်ႈမိူင်းတၢင်ႇလုၵ်ႈ။ ၵူၺ်းၵႃႈ ဢၼ်ၸႄႈမိူင်းၸၢဝ်းၶိူဝ်းၶဝ် တိုၵ်းတေႃးယူႇ ပုၼ်ႈတႃႇလွင်ႈထၢင်ႇႁၢင်ႈပူတ်းပွႆႇၽႂ်မၼ်းတႄႉ ၶဝ်ၵူၺ်းႁၼ်ထိုင်ဝႃႈ ပဵၼ်သိုၵ်းၵၢင်မိူင်းၵူၺ်း။ ဢမ်ႇၼၼ်ၵေႃႈ ပဵၼ်ပၼ်ႁႃတၢင်းၼႂ်းၶွင်မိူင်းမၢၼ်ႈဢၼ်လဵဝ်ၵူၺ်း ဢမ်ႇၸႂ်ႈဝႃႈ တၢင်ႇမိူင်းမႃးပူၼ်ႉပႅၼ်ၶဝ်ၼႆ ႁၼ်ဝႆႉၸိူင်ႉၼၼ်။ ယဝ်ႉၵေႃႈ ပၼ်ႁႃရတ်ႉသျႃး ယူႇၶရဵၼ်းၼႆႉ ၶဝ်ႁပ်ႉႁၼ်ပဵၼ်လွင်ႈတုမ်ႉတိူဝ်ႉတေႃႇတီႇမူဝ်ႇၶရေႇသီႇ လႄႈ ၽွၼ်းပၢင်ၸိုင်ႈမိူင်းၶဝ်ၵမ်းသိုဝ်ႈ ဝႃႈၼၼ်သေတႃႉ ပၼ်ႁႃတပ်ႉသိုၵ်းမၢၼ်ႈပူၼ်ႉပႅၼ်တေႃႇမိူင်းၸၢဝ်းၶိူဝ်းၸိူဝ်းၼႆႉတႄႉ ၶဝ်ဢမ်ႇၼပ်ႉထိုဝ်ဝႃႈ ပဵၼ်လွင်ႈတုမ်ႉတိူဝ်ႉတေႃႇၽွၼ်းပၢင်ၶဝ်။ ၸင်ႇၼၼ် တေႃႇတႄႉဢိုတ်းႁၢမ်ႈၵၢၼ်မၢၵ်ႈမီးသေ တေႃႇတႄႉဢဝ်လိူင်ႈၼႄႁႂ်ႈၵမ်ႇၽႃႇပေႃးႁၼ်ထိုင်တီႈလီၶဝ်ၼၼ်ႉၵူၺ်း။ ႁဝ်းၶႃႈလႆႈႁၼ်မႃးၸိူင်ႉၼၼ်။ လိူဝ်ၼၼ်ႉ ယူႇတီႈလူင်ပွင်ၸိုင်ႈၸုမ်းၼူၵ်ႉယုင်း ယူႇၽၢႆႇတပ်ႉသိုၵ်းမၢၼ်ႈသေယဝ်ႉ ၶတ်းၸႂ်မွတ်ႇထဵင်ပၢၵ်ႇပႅတ်ႈ လွင်ႈပူၼ်ႉပႅၼ် လၢႆတေႃႇသုၼ်ႇလႆႈသုၼ်ႇပဵၼ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇၶဝ်မႃးၼၼ်ႉၵေႃႈ ပဵၼ်တီႈၵိတ်ႇၸႂ်တႃႇမူႇၸုမ်းမိူင်းဝၼ်းတူၵ်းၶဝ် ဢၼ်ၼပ်ႉယမ်တေႃႇၾိင်ႈၵၢၼ်တီႇမူဝ်ႇၶရေႇသီႇၼၼ်ႉ တေႃႇထိုင်ဝၼ်းမိူဝ်ႈလဵဝ် ပႆႇၸၢႆႇပႆႇႁၢႆၵေႃႈ တေပႃးလွင်ႈၼိုင်ႈ။ ၸင်ႇဝႃႈ မိူင်းဝၼ်းတူၵ်းၶဝ် ဢမ်ႇၸွႆႈထႅမ်တီႈၸုမ်းၸၢဝ်းၶိူဝ်းဢၼ်လုၵ်ႉၽိုၼ်ႉတေႃႇ တပ်ႉသိုၵ်းမၢၼ်ႈၼၼ်ႉ ႁဝ်းၶႃႈလႆႈမႃးႁၼ်ၸိူင်ႉၼႆ။ လိူဝ်ၼၼ်ႉၵေႃႈ မၼ်းတေမီးထႅင်ႈလၢႆလွင်ႈလၢႆတၢင်းယူႇ။ ပႅၵ်ႉသမ်ႉဝႃႈ ယူႇတီႈ NLD ၶဝ်တိုၼ်ႇသၢၼ်ပဵၼ်ၵႂႃႇ NUG ယဝ်ႉသေတႃႉ ဢွၼ်ႁူဝ်ၽၢႆႇလုၵ်ႉၽိုၼ်ႉ ပိူဝ်ႈတႃႇတိုၵ်းတေႃးတေႃႇတပ်ႉသိုၵ်းမၢၼ်ႈဝႃႈယူႇသေတႃႉၵေႃႈ ယူႇတီႈႁူဝ်ၼႃႈ NUG ၶဝ်ၼႆႉ လႅပ်ႈတေဢမ်ႇႁူမ်ႈတုမ်သူၼ်းၶွၼ်ႈလႆႈၸုမ်းလုၵ်ႉၽိုၼ်ႉၶဝ် ႁႂ်ႈပေႃးမီးၼမ်ႉၸႂ်ၵႅၼ်ႇၶႅင်ႁၢဝ်ႈႁႅင်းသေ ၶိုၼ်းၽိုၼ်ႉဝႆႉတိုၵ်းတေႃးတေႃႇတပ်ႉသိုၵ်းမၢၼ်ႈ ၸိူင်ႉၼင်ႇႁူဝ်ၼႃႈယူႇၶရဵၼ်းၶဝ် တိုၵ်းတေႃးတေႃႇရတ်ႉသျႃးၸိူဝ်းၼၼ်ႉၵေႃႈ ဢမ်ႇမီး။ ဢၼ်ၼႆႉလႅပ်ႈယူႇတီႈမိူင်းဝၼ်းတူၵ်းၶဝ် ဢမ်ႇပေႃးၸႂ် ဢမ်ႇၼၼ်ၵေႃႈ ဢမ်ႇႁၼ်ဝႃႈ တိုၼ်းတေပဵၼ်လွင်ႈလုၵ်ႉၽိုၼ်ႉဝႆႉတိုၵ်းတေႃးတႄႉတႄႉဝႃႈဝႃႈၼႆၵေႃႈ တေၸၢင်ႈပႃး။ လိုၼ်းသုတ်းၵေႃႈ မိူင်းမၢၼ်ႈၼႆႉ မၼ်းၵႆယၢၼ်ၵၼ်တင်းမိူင်းယူးရူပ်ႉၶဝ် ယဝ်ႉၵေႃႈ သမ်ႉပဵၼ်လႅၼ်လိၼ်တိတ်းၸပ်းတေႃႇမိူင်းၶႄႇ တင်းယိုတ်ႈယၢဝ်းလူင်ဝႆႉၼၼ်ႉလႄႈ ယွၼ်ႉပိူဝ်ႈၶဝ်ၸွႆႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈတေႃႇမိူင်းမၢၼ်ႈသေ သမ်ႉတေႁႂ်ႈၵိူတ်ႇပဵၼ်မီးမႃး လွင်ႈမိူင်းၶႄႇယိူင်းဢဝ်လၢႆးရတ်ႉသျႃးပူၼ်ႉပႅၼ်တေႃႇမိူင်းယူႇၶရဵၼ်းၼၼ်ႉၼႆၵေႃႈ ၶဝ်ဢမ်ႇၶႂ်ႈႁႂ်ႈပဵၼ်။ ၸွမ်းႁဝ်းဝႃႈပဵၼ်မႃးၼႆၵေႃႈ မိူၼ်တင်းဝႃႈ ၶဝ်တင်ႈၸႂ်ၽၢၼ်သၢင်းႁႂ်ႈပဵၼ်ပၼ်ႁႃၵူၺ်းၼႆလႄႈ ၸင်ႇဝႃႈ ယူႇတီႈမိူင်းဝၼ်းတူၵ်းၶဝ် ဢမ်ႇၸွႆႈမႃးဢုပ်ႉသုၵ်း ဢူၺ်ႈသူၺ်ႈ ပိူဝ်ႈတႃႇၸုမ်းလုၵ်ႉၽိုၼ်ႉ လႄႈ ၾၢႆႇတီႇမူဝ်ႇၶရေႇသီႇ တႃႇတေလုၵ်ႉၽိုၼ်ႉၶိုၼ်းတပ်ႉသိုၵ်းမၢၼ်ႈၼၼ်ႉၼႆ ႁဝ်းၶႃႈမႃးထတ်းႁၼ်ၸိူင်ႉၼႆ။ ၾၢႆႇၼိုင်ႈတၢင်းၼိုင်ႈၵေႃႈ ယူႇတီႈၸုမ်းၸၢဝ်းၶိူဝ်းၸိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉမႃး ၶၢဝ်းတၢင်း 50-60 ပီၼႆႉၵေႃႈ ႁႂ်ႈပေႃးၶွၼ်ႈတုမ်ၵၼ်လႆႈ ပဵၼ်ၵွၼ်ႈလဵဝ်မၢမ်ႈလဵဝ်သေ ႁႂ်ႈၵမ်ႇၽႃႇဢိၵ်ႇလူၺ်ႈပႃးတင်းမိူင်းယူးရူပ်ႉၶဝ် တင်းမူတ်းတင်းသဵင်ႈ ပေႃးႁၼ်ထိုင်ဝႃႈ ၼႆႉပဵၼ်လွင်ႈတိုၵ်းတေႃးတေႃႇၸဝ်ႈဢႃႇၼႃႇသိုၵ်းသိူဝ်မၢၼ်ႈၶဝ် မၼ်းထုၵ်ႇမႅၼ်ႈလွင်ႈတၢင်းတႄႉယဝ်ႉဢိူဝ်ႈၼႆၵေႃႈ ၼင်ႇႁိုဝ်ၵမ်ႇၽႃႇပေႃးတေၸၢင်ႈၵမ်ႉယၢၼ်မႃးၼၼ်ႉ ဢမ်ႇၼႄလႆႈသၢၵ်ႈသေႇလၵ်းထၢၼ် ႁႂ်ႈပေႃးၸႅင်ႈလႅင်းမႃးၵေႃႈ တေပႃးပိူင်ၼိုင်ႈ ႁဝ်းၶႃႈတႄႉမႃးထတ်းႁၼ်ၸိူင်ႉၼၼ်။ ၸင်ႇဝႃႈ ၵမ်းလိုၼ်းမႃးၵေႃႈ ပၼ်ႁႃလွင်ႈရတ်ႉသျႃးပႄႉပုၼ်ႈပႅၼ်တေႃႇမိူင်းယူႇၶရဵၼ်းၼၼ်ႉ ယူႇတီႈမိူင်းဝၼ်းတူၵ်း ဢိၵ်ႇလူၺ်ႈတင်းၵမ်ႇၽႃႇ မီးၸႂ်ဢီးလူ မီးၸႂ်ယွၼ်ႇတူဝ်သေယဝ်ႉ ၸွႆႈထႅမ်ၵၼ်ယူႇၵႃႈႁိုဝ်ၵေႃႈ ယဝ်ႉတူဝ်ႈတီႈမိူင်းမၢၼ်ႈတႄႉ တႃႇတေမုင်ႈမွင်းၸိူင်ႉၼၼ် ဢမ်ႇပဵၼ်လႆႈ။ ၽူႈလႂ်ၸၢဝ်းၶိူဝ်းလႂ် ၶႂ်ႈလႆႈၶိုၼ်းသုၼ်ႇလႆႈသုၼ်ႇပဵၼ်လႄႈ လွင်ႈထၢင်ႇႁၢင်ႈၽႂ်မၼ်းၵေႃႈ တၵ်းတေလႆႈၵၼ်ႉၵူပ်ႉ သိုပ်ႇႁဵတ်းဢဝ်သိုဝ်ႈၽႂ်တၼ်းမၼ်းၵူၺ်း ဢၼ်ဝႃႈၼၼ်ႉ ယွၼ်းပၢႆးၼႄတၢင်းႁၼ်မွၵ်ႈၼႆႉသေ လႆႈၶွတ်ႇယွတ်ႈပႆၵႂၢမ်းတီႈၼႆႈၶႃႈ။ မႂ်ႇသုင်ၶႃႈ ၶိုၼ်းၵႂႃႇယင်း။